မၢင်ၵေႃႉၶဝ်သႂ်ႇသေႃးႁႂ်ႈၵေႃႈ ၶဝ်ဢမ်ႇတွင်းၼႃႇၼေႃႈ၊ မၢႆလပ်ႉၶဝ် ဢၼ်ၶဝ်ပိုတ်ႇၶိုၼ်း ၶဝ်ဢမ်ႇတွင်း။ မၢင်ၵေႃႉတေၵႂႃႇလႃႈလိတ်ႈၼဵၵ်းၼႆႉ ၶဝ်ဢဝ်သေႃးၶတ်းဝႆႉၼႃႇၼေႃႈ။ ၵမ်းၼႆႉ ႁဝ်းဢမ်ႇႁူႉလၢႆးပိုတ်ႇမၼ်းယဝ်ႉ ၵမ်းၼႆႉ ၵမ်းၼႆႉႁဝ်းတေၶိုၼ်းမႃးၼႄလၢႆးၵႄႈမၼ်းၼေႃႈ။ ပေႃးဝႃႈၶိူင်ႈပဵၼ်ၸိူင်ႉၼႆမႃး ႁဝ်းတေလႆႈၸႂ်ႉႁဵတ်းၸိူင်ႉႁိုဝ်ၵႄႈၼႆ တေလႆႈလၢင်ႉၶိူင်ႈမၼ်းယဝ်ႉဢႃႈ။ ဢၼ်ၼၼ်ႉ သူႁဝ်းပိၵ်ႉဝႆႉၶိူင်ႈႁဝ်းဢႃႈၼေႃႈ၊ ပိၵ်ႉၶိူင်ႈႁဝ်းၵွၼ်ႇ၊ ပိၵ်ႉၶိူင်ႈပႅတ်ႈဢွၼ်တၢင်း။ ၼိုင်ႈ သွင် သၢမ် ဢူဝ်ႇၶေႇ ဢူၺ်း ယိုဝ်း တဵၵ်းဝႆႉတူဝ်ပိၵ်ႉၶိူင်ႈမၼ်းၼႄႇ၊ တဵၵ်းဝႆႉတူဝ်ၶိုၼ်ႈသဵင်မၼ်း၊ ယဝ်ႉၵေႃႈ ပုမ်ႇႁူမ်းတူဝ်ၵၢင် သၢမ်တူဝ်ၼႆႉ တေလႆႈတဵၵ်းၽွမ်ႉၽွမ်ႉၵၼ်ဝႆႉၶႃႈၼေႃႈ။ ပေႃးဝႃႈႁဝ်းတဵၵ်းၽွမ်ႉၽွမ်ႉၵၼ်ဝႆႉယဝ်ႉၼႆ မၼ်းတေၶိုၼ်ႈမႃးၼႃႈၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ပႂ်ႉၵၼ်။ ဢူဝ်ႇၶေႇ ပေႃးယဝ်ႉၵေႃႈ ႁဝ်းၶိုၼ်းလိူၵ်ႈလူင်းၼေႃႈ၊ လိူၵ်ႈလူင်းမႃးတီႈဝဵပ်ႉသၢႆႉ ထႅဝ်ၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ႁဝ်းၶိုၼ်းတဵၵ်းတူဝ်ဢၼ်ၼၼ်ႉ တဵၵ်းတူဝ်ပိၵ်ႉၼၼ်ႉ မၼ်းတေလိူၵ်ႈ ယဝ်ႉၶိုၼ်းလိူၵ်ႈလူင်း လိူၵ်ႈထႅင်ႈ ယႅတ်ႉသ် ၼႆ ၶိုၼ်းတဵၵ်းတူဝ်ပိၵ်ႉထႅင်ႈၵမ်းၼႃႇ။ မၼ်းတေလၢင်ႉၶိူင်ႈၼႂ်းတူဝ်မၼ်းၼႃႇ တေလၢင်ႉၶိူင်ႈၼႃႇ။ ယဝ်ႉၶိုၼ်းၼဵၵ်းပုမ်ႇၼႃႇ။ ပႂ်ႉၵၼ်။ လႆႈၼေႃႈ။ ယႃႇ ယႃႇ။ ၶိုၼ်ႈထိူၼ်ႇ။ ၶိုၼ်ႈထိူၼ်ႇၼႆႉ။ မႄႈၵေႃႈၵူၼ်ႈ။ ဢူဝ်ႇၶေႇ ဢၼ်ၼႆႉၵေႃႈ တေလိူၵ်ႈပဵၼ်ၽႃႇသႃႇသင်ၼႆၼေႃႈ၊ ၸႂ်ႉပဵၼ်ၽႃႇသႃႇထႆးဢႃႉ။ ၽႃႇသႃႇထႆးၵေႃႈမီး။ ถ้าคุณมีความพิการทางสายตาหรือทางการได้ยิน แต่ที่เข้าใช้งาน ถ้า တၢၼ်ႈလၢင်ႈ ပိူဝ်ႈပဵၼ်ၵၢၼ်တင်ႈၶႃႈၶဝ်ႈၸႂ်ႉငၢၼ်း။ မီးၼႂ်းဢႅပ်ႉၼႆႉၼႃႇ ၶွင်ၶႃႈၼႃႇ။ ၵေႃႈတေသူင်ႇမႃးယူႇ ၸၢၵ်ႇၼႂ်းသူးရၢင်းဝၼ်းထီႉၼိုင်ႈ။ ဢူဝ်ႇၶေႇ ၶဝ်မႃးႁဵတ်းသင်။ ၶဝ်မႃးသူင်ႇၼွၵ်ႈတူဝ်ၶႃႈ။ မႃးသူင်ႇၼွၵ်ႈတူဝ်။ ဢေႃႈ မႃးသူင်ႇၼွၵ်ႈတူဝ်။ ဢဝ်မႃးဝႆႉၼႂ်းၼႆႉ။ ၶွမ်းမႅၼ်ႉလႆႈလႃႈ။ ၼႃႈတႃလၢႆၵႂႃႇၶႃႈ။ ဢူဝ်ႇၶေႇ မီးမိူၼ်ၵဝ်ႇ။